การขอเจ้าสาวหรืองานแต่งต้องมีกล้วย ပွင်ႇဝႃႈႁိုဝ်။ ဢေႃႈ ႁဝ်းလႆႈၵၼ်ႇတေႃႇၵူၼ်းထဝ်ႈ။ ၵူၺ်းမၢၵ်ႇၵလႃႇ။ မၼ်းပၢၼ်ၼႆႉ မၼ်း ဢေႃႈ ႁဝ်း။ อันนี้ คนนี้พ่อเจ้าบ่าว ต้องมีกล้วย ถ้าไม่มีกล้วยก็คือจะไม่ครบ ขาดไม่ได้ ပွင်ႇဝႃႈ ယွမ်းဢမ်ႇလႆႈၵမ်းလဵဝ်ၼေႃႈ ၵူၺ်ႈၼႆႉၼေႃႈ။ ယွမ်းဢမ်ႇလႆႈ။ ยอมไม่ได้ ทางนี้แม่เจ้าบ่าว จะไปมีลูกสาวอีกหนึ่งคนละ วันนี้เราจะขอนะครับ เก็บประเพณีดั้งเดิมของคนไทยใหญ่ที่แต่งงานกัน ဢေႃႈ ထူင်ၼႆႉၵေႃႈ လဵဝ်ၵေႃႈ သႂ်ႇငိုၼ်းမိူဝ်း။ ဢေႃႈ ထၢင်ႇဝႃႈ ထူင်ၼႆႉ လူဝ်ႇမီးၸွမ်းမႃးၼႆ။ တင်းမူတ်းပဵၼ်ၵႃႈႁိုဝ် ဢဝ်ၸဝ်ႈ။ 566,000။ 566,000။ 55 แสน သွၼ်ႇၵေႃႈပဵၼ် 5 လၢၼ်ႉပၢႆဢႃႈ။ ဢိူဝ်ႈ 55 แสน။ ဢိူဝ်ႈ 5 ล้าน 5။ ဢိူဝ်ႈ 600,000။ ဢိူဝ်ႈ 5 ล้าน 5 ค่าสินสอด เอามาดูอันนี้คือ ဢၼ်ၼႆႉယင်းပဵၼ်သင်။ ဢၼ်ၼႆႉ ၵႃႇတႃႇၵၼ်ႇတေႃးပိူၼ်ႈ။ ဢေႃႈ ၵႃႇတႃႇၵၼ်ႇတေႃး ၽိင်ႈမၼ်း။ ၶဝ်ႈ ဢိူဝ်ႈ ၵူၼ်းထဝ်ႈ လႆႈၵၼ်ႇတေႃး ပီႈၼွင်ႉၼင်ႈႁိူၼ်းၼင်ႈဢေး။ ဢေႃႈ။ ၶဝ်ႈမၼ်းၶဝ်ႈၵႄႇ ၵူၼ်းထဝ်ႈၵူၼ်းၵႄႇၼင်ႈႁိူၼ်း ႁပ်ႉႁူဝ်မၢဝ်ႇ ႁပ်ႉပီႈႁပ်ႉၼွင်ႉ ၸုမ်းတႆးမၢဝ်းႁဝ်း။ ဢေႃႈ။ ႁႃတီႈမၼ်းလႆႈ။ ၸူမ်းၶႃႈ။ ပေႃးႁဵတ်းၵေႃႉလႂ် မၼ်းဢဝ်ႁဵတ်းဝႆႉ ၸဵမ်ၸူႉၼၼ်ႉလႆႈ။ ဢိူဝ်ႈ လႆႈတဵမ်လႆႈ။ လူဝ်ႇယႂ်ႇလူဝ်ႇယၢဝ်းၼေႃႈ။ လူဝ်ႇယႂ်ႇလူဝ်ႇယၢဝ်း။ ต้องใหญ่ต้องยาว။ မိူဝ်ႈၼၼ်ႉ မိူဝ်ႈၼၼ်ႉ ၶႃႈၼႆႉၵေႃႈလႆႈ တီႈလဵဝ်တႄႉ ပႆႇထိုင်မၼ်းၼႃႇ။ ต้องยาวขนาดนี้ ၼႆႉၼေႃႈ။ ၸၢႆးယေးသိူဝ် 25 ပီ။ ဢိူဝ်ႈ မၢႆႁိူၼ်းၼႃႇ 1/149 ဢေႃႈ ပွၵ်ႉၼိူဝ် ဝဵင်းမူႇၸေႊ။ လုင်းသွႆႈသႅင် ဢေးၸၢႆး ႁိူၼ်း ที่เดียวกันเนาะ แล้วก็ป้าแสงมน อันนี้คือแม่ อันนี้ ลุงจายเจ้า ပွၵ်ႉၼိူဝ် ဢေႃႈ มีพยาน ผู้ตางโต จื่อเสียง นางสาว เจ้าสาวก็คือชื่อ จื่อဝႃႈ ၼၢင်းမူၺ်ၼုမ်ႇသႂ် ဢႃႇယု 24 ပီ။ ဢေႃႈ เจ้าบ่าว 25 เจ้าสาว 24 อันนี้คือเป็นการยินยอม มีเอกสาร โอเค ၸူမ်းၶႃႈ။ ၼူမ်းၵပွင်ႇ သမ်ႉပွင်ႇဝႃႈ ႁိုဝ် တေလႆႈ။ ဢၼ်ၼႆႉၵေႃႈ ပဵၼ်ၵူၼ်းထဝ်ႈၼႂ်းမၢၼ်ႈ ႁဝ်းၶႃႈၵၼ်ႇတွင်း ပေႃႈမႄႈ ၵူၼ်းထဝ်ႈမၢၼ်ႈ ထဝ်ႈၵႄႇ။ ဢေႃႈ ၼမ်ႉၼူမ်းၼႆႉၼေႃႈ။ သူၺ်။ ဢူဝ်ႇၶေႇ ဢူဝ်ႇၶေႇ ၸူမ်းၶႃႈ။ ၼမ်ႉၼူမ်း ၼမ်ႉၼူမ်း ก็คือตอบแทนค่าน้ำนมของเจ้าสาว หรือญาติทางเจ้าสาว วันนั้นค่ะเนาะ ข้างหน้า นั่งอยู่ข้างหน้าผมนี่คือผู้หลักผู้ใหญ่ ชื่ออาวสวยหลาน ႁဝ်းတေယွၼ်းထၢမ်ဢိတ်းၼိုင်ႈ ယၢမ်းၼႆႉ ၵၢင်ၼႂ်ၸဝ်ႉ ပဵၼ်ပုၼ်ႈၽွၼ်းသင် တေလႆႈၵႂႃႇႁဵတ်းသင်ယၢမ်းၼႆႉ ဢၼ်ႁဝ်းမႃးယူႇယၢမ်းၼႆႉ။ ယၢမ်းၼႆႉ မႃး ႁဝ်းမႃးၼႆႉ မႃးပၢင်ၵူပ်ႉၵူႈ။ မႃးပၢင်ၵူပ်ႉၵူႈ လုၵ်ႈၸၢႆး။ มาขอหมั้น พิธีคนไทยบอกมาขอหมั้นก่อน มาควบคู่ ၵမ်းၼႆႉ မၢင်ၸိူဝ်းသမ်ႉ ၸွမ်းမႃးဝႃႈ တေမႃးထုင်းၽိင်ႈတႆးၽၢႆႇၼႆႉ ဝႃႈ ၵဵဝ်ႇလွင်ႈၵၼ်ၼႆၵေႃႈၼေႃႈ ႁဝ်းပဵၼ်ပီႈၼွင်ႉၵၼ်ၵႂႃႇယဝ်ႉၼႆ ႁဝ်းမႃးမွၵ်ႇၶဝ် ဝႃႈၸိူင်ႉၼၼ်။ ပႃးတင်း လူဝ်ႇပႃးတင်း ၸႅင်ႈ သွႆးၶဝ်ႈ သွႆးၽၵ်းႁေမႃး။ ၼႂ်းၼၼ်ႉ ဢၼ်ဝၢၼ်ၵေႃႈ သႂ်ႇၸွမ်းမႃး မိူၼ်ၼင်ႇ မႃးဢူမ်ပႃႁိုဝ် ၵိူဝ်ဝၢၼ်ႁိုဝ် ၼမ်ႉဢွႆႈႁိုဝ် သေဢၼ်ဢၼ် ႁဝ်းလူဝ်ႇသႂ်ႇၸွမ်းမႃး ၶဝ်ႈၽၵ်း ၶဝ်ႈႁေ ၽၵ်းႁေ သႂ်ႇမႃးႁေ ၵမ်းၼႆႉ မိူဝ်ႈႁဝ်းမိူဝ်းၼႆႉၵေႃႈ ၶဝ်ဢမ်ႇပၼ်ႁဝ်းသွႆးပဝ်ႇ။ ၶဝ်ၵေႃႈတေဝႃႈ ဢိူဝ်ႈ ႁဝ်းပဵၼ်ပီႈၼွင်ႉၵၼ်ယဝ်ႉ သွင်ၽၢႆႇပဵၼ်ပီႈၼွင်ႉဢၼ်လဵဝ်ၵၼ် ဢမ်ႇမီးၽၢႆႇယဝ်ႉ ႁဝ်းပဵၼ်ၽၢႆႇလဵဝ်ၵၼ်ၵူၺ်း။ ၵူၼ်းသွင်ၵေႃႉၵေႃႈ ပဵၼ်ၵူၼ်းသွင်ၵေႃႉယဝ်ႉ လူဝ်ႇပဵၼ်ၵူၼ်းလဵဝ်ၵၼ်ၵူၺ်း ၸိူင်ႉၼႆၵႃႈ။ ၵမ်းၼႆႉ ၶဝ်ၵေႃႈ ၶိုၼ်းတေသွႆးႁဝ်းၼၼ်ႉ ႁဝ်းပႃးမႃးၼၼ်ႉ ၶဝ်ဢဝ်ၶိုၼ်းႁေ ၶဝ်ၵေႃႈတေသႂ်ႇႁဝ်းပၼ်ၶိုၼ်းထႅင်ႈမဵဝ်း သွင်မဵဝ်း သၢမ်မဵဝ်း ၼႂ်းသွႆးၼၼ်ႉ။ ဢေႃႈ ၶဝ်မႃး ၶႃႈ။ ႁဝ်းပႃးမႃးသီႇဢၼ်ၼႆၵေႃႈ ၶဝ်မႃးသႂ်ႇပၼ်သီႇမဵဝ်း။ ဢေႃႈ ပဵၼ်ၼၼ်ၶႃႈၼေႃႈ။ သႂ်ႇၵႂႃႇတဵမ်တဵမ်တႄႉ မၼ်းၸႂ်ႈဢဝ် မိူၼ်ၼင်ႇဢဝ်ထုင်ႉၽိင်ႈမၼ်းၸိူင်ႉၼၼ်ၵူၺ်း။ ဢေႃႈၶႃႈ ဢဝ်ႁၢင်ႈမၼ်းၵႂႃႇ။ ဢဝ်ႁၢင်ႈလီၵႂႃႇၵူၺ်း။ ဢေႃႈၶႃႈ ဢေႃႈၶႃႈ။ ၸိူင်ႉၼၼ်ၵူၺ်း။ อันนี้เรามาเรียนรู้วัฒนธรรมพี่น้องไตมาวเนี่ยครับนะ พี่น้องไตมาว ประเพณีแต่งงาน อันนี้ก็คือความรู้ระดับผู้มากประสบการณ์ ขอลูกสะใภ้ก็หลายคน โอเค ขอบคุณ ယၢမ်းၼႆႉႁဵတ်းသင်ဢႃႈ ႁၢင်ႈၶိူင်ႈယူႇဢႃႈ ၸိုဝ်ႈဢေႇသင် ဢေႇႁဝ်းၸိုဝ်ႈသင် ၼၢင်းသင်ၵေႃႈ ယၢမ်းၼႆႉယူႇတီႈလႂ် ယူႇဝဵင်းသင်ၵေႃႈ မူႇ မႃးႁဵတ်းသင် မႃးႁဵတ်းပၢင်ၶႅၵ်ႇ วันนี้คนนี้จะเป็นเพื่อนเจ้าสาวแล้ว ใช่ไหม ไม่ใช่เนาะ ပေႃးယဝ်ႉ တေလႆႈဝႃႈႁိုဝ်ၵေႃႈ ပေႃးႁဵတ်းယဝ်ႉ တေလႆႈဝႃႈႁိုဝ်ၵေႃႈ ဝႃႈႁိုဝ်ၵေႃႈ ၵႂၢမ်းတႆးဝႃႈႁိုဝ်ၵေႃႈ။ ၸူမ်းၶႃႈ။ ไม่ใช่คนนี้นะ เจ้าสาว ไม่ใช่คนนี้ นี่บ้านเจ้าบ่าว นี่มาดูนี่ รถที่เขาจะไปรับเจ้าบ่าว เอ้ย รับเจ้าสาวเนาะ อันนี้มาเป็นแขก ไม่ใช่เพื่อนเจ้าสาว เจ๊เมา ฮะ มา เราเข้าไปดูข้างใน เดี๋ยววันนี้เราจะพามาดูงานแต่งนะครับ ของ ไม้มัน อันนี้พิธีเฆียนหัวเจ้าบ่าว หรือว่าโป้โข เฆียนหัวไต อันนั้นค่ะนะ นี่ ယႃႇယေႇသိူဝ်ႇ ႁဵတ်းသင်သမ်ႉလူဝ်ႇပဵၼ်သီၶွင်ႇလႃႇ။ ၶဵၼ်းႁူဝ်ၼႆႉ ပေႃးပဵၼ်မၢဝ်ႇ ပေႃးပဵၼ်မၢဝ်ႇၼႆႉ လူဝ်ႇသီၶွင်ႇ။ ပေႃးၵူၼ်းယႂ်ႇလူး ၵူၼ်းယႂ်ႇမၼ်းတေပဵၼ်သီသင် ต้องเป็นสีขาว อ๋อ สีขาวแบบนี้ เหมือนเสื้อ หรือจะสีนี้ก็ได้ สีเสื้อนี้ သီၶွင်ႇ သီၶွင်ႇပဵၼ်ၵူၼ်းမၢဝ်ႇ။ สีของ ถ้าสีชมพูเป็นหนุ่ม เป็นหนุ่มยังไม่มีแฟน ยังไม่แต่งงาน ဝႃႈသီလိူင်ၼၼ်ႉပဵၼ်ၵူၼ်းၼႃႈႁိူၼ်း။ ถ้าสีเหลืองก็คือคนที่แต่งงานมา มีครอบครัว သီၽိူၵ်ႇၼၼ်ႉပဵၼ်ၵူၼ်းမီးသိၼ်မီးထမ်း။ ถ้าสีขาว สีเผือก ၵႂၢမ်းတႆးမၢဝ်းဝႃႈ สีเผือก แต่ถ้าเกิดภาษาไทยเรียกสีขาว ก็คือคนที่ถือศีลเข้าวัด อันนี้เป็นความรู้ระดับผ้า ผ้าโป้โข หรือว่าผ้าเฆียนหัว โอ้โห กว่าจะสวย กว่าจะหล่อได้ดู ขอบคุณนะครับ Oh, light me up with a bright smile on. ฮัลโหล เป็นการเป็นงานใหญ่ การเป็นงาน ႁဵတ်းတႄႉႁဵတ်းဝႃႈ ၽၵ်းၶျီၾရင်ႇ ဢၼ်ၼႆႉပဵၼ်ဢဝ်ၽၵ်းၶျီၾရင်ႇမႃးၼႆႉ ၽၵ်းၶျီၾရင်ႇ ၽၵ်းၶျီၾရင်ႇ ၽၵ်းၶျီမိူင်းၵွၵ်ႇဢႃႈႁေႃႈ။ ဢေႃႈ မိူင်းၵွၵ်ႇဢႃႈ ၸေႇႁေႃႈ။ တေပဵၼ်မိူင်းထႆးဢႃႈ။ ၽၵ်းၶျီမိူင်းၵွၵ်ႇဢႃႈ တေပဵၼ်မိူင်းၵွၵ်ႇ ပဵၼ်မိူင်းထႆးဢႃႈ။ ၽၵ်းၶျီၾရင်ႇမႃးၼႆႉ။ တေဝႃႈပဵၼ်ၾရင်ႇၵေႃႈ ภาษาไทยใหญ่ฮ้องว่าผักกี ภาษาไทยเรียกว่าผักชี ผักชีฝรั่ง อ๋อ เมืองกอก တီႈၼၼ်ႈမၼ်းပဵၼ်ယႂ်ႇတီႈသုတ်း။ ဢၼ်ၼႆႉ ပေႃးဝႃႈပီႈၼွင်ႉလၢဝ်ၼႆႉ တီႈၼၼ်ႈမၼ်းၸင်ႇလႆႈ တီႈၼၼ်ႈ။ ဢေႃႈ။ လဵဝ်သမ်ႉ တင်းသွင်ႁိူၼ်းသမ်ႉ လဵဝ် တီႈၸႂ်ႉတီႈၼၼ်ႈၼႃႇ ဢဝ်ႁူင်တီႈၼၼ်ႈ ဢဝ်ဢမ်ႇလႆႈႁူင်ဢႃႈ။ ဢေႃႈ นี่เพื่อนเจ้าบ่าว เอ้ย ญาติพี่น้องเจ้าบ่าว คนนี้เจ้าสาว นี่ดูเตา ดูเตาแบบโบราณ อันนี้เตาต้ม ดู โอ้ย โบราณมาก ใหญ่มาก ลองเดินไปดูดิ ดูหม้อดิ หม้อ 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 โอ้ โอ้ ไปดู โอ้ย นี่ดู ปั่นงา โอ้โห ไก่ หัวหมู นี่แม่ครัว แม่ครัว คนเฮ็ดผัก มีฟืนในการหุงต้ม สังหาร เกือบชั่วโมง อันไหนอ่ะ เกือบชั่วโมง โอ้ น้อง เกือบชั่วโมง อ๋อ เกือบมันน่ะ โห เนี่ย เปิ้นเฮ็ดอีหยัง มันแค่กะลา ตุย ตุย อ๋อ เปิ้นเฮ็ดกะ เจ้า ไม้เข้าถึง ไม้เข้าถึงอยู่ เปิ้นไม้เนาะ ลิ้นหมู อันในหูมันหลายๆ อ่ะ ขาน่ะ ขามันน่ะ เง่า เง่า เง่าขามันน่ะ อ๋อ ตาตุ่น ตาตุ่น อันนี้ก็ตาตุ่น ดีกว่าหลายตาจะหมื่นปลายอ่ะ แน่เนาะ อันหนึ่งอ่ะ อีกอัน หมื่นปลาย ปลายเอง 12,000